မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈႁဝ်း ယိင်းႁိူၼ်းၶမ်းလႅင်း တေမႃးလၢတ်ႈၼႄ ပီႈပီႈၼွင်ႉၼွင်ႉႁဝ်းၶႃႈ ၵဵဝ်ႇလူၺ်ႈလွင်ႈ လၢႆးႁဵၼ်းလိၵ်ႈတႆး ၸဵဝ်းမေႃဝႆး ၼႆၼၼ်ႉၶႃႈ။ ပေႃးဝႃႈလၢတ်ႈထိုင်ဝႃႈ လိၵ်ႈတႆးၼႆၸိုင် ႁဝ်းၶႃႈပဵၼ်ၵူၼ်းၶိူဝ်းတႆးမႃးၵေႃႉၼိုင်ႈ ထုၵ်ႇလီမေႃလိၵ်ႈတႆးႁဝ်းၶႃႈၼႆၶႃႈၼေႃႈ။ ႁဝ်းဢမ်ႇမေႃလိၵ်ႈၶိူဝ်းပိူၼ်ႈၼၼ်ႉ ဢမ်ႇၼႃႈလိၵ်ႈပဵင်း ႁဝ်းဢမ်ႇမေႃလိၵ်ႈႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ ႁဝ်းၶႃႈၶဝ် တေဢွၼ်ၵၼ်မႃးႁဵၼ်းလိၵ်ႈတႆး လၢႆးဢၼ်ႁဵၼ်းလႆႈၽႂ်းၽႂ်းသေလႄႈ ၸဵဝ်းမေႃၼႆၶႃႈၼေႃႈ။ ဢေႃႈၶႃႈ တီႈၼႂ်းပပ်ႉႁဵၼ်းလိၵ်ႈတႆးဢွၼ်ႇဢၼ်ၼႆႉၼႆႉၼႆ တေမီးဝႆႉ တူဝ်မႄႈလိၵ်ႈတႆး 18 တူဝ် ဢမ်ႇၼၼ်ၵေႃႈ ႁွင်ႉဝႃႈ မႄႈသဵင်ငဝ်ႈ 18 တူဝ်ၼႆၶႃႈၼေႃႈ။ တီႈၼႆႈၼႆႉ ၼင်ႇႁိုဝ်ႁဝ်းၶႃႈတေၸႂ်ႉတိုဝ်းသဵင်ၵႂၢမ်းတႆးႁဝ်းၶႃႈလႆႈ ၸႅင်ႈလႅင်းမူတ်းသဵင်ႈၼၼ်ႉၼႆ ႁဝ်းၶႃႈထုၵ်ႇလီသႂ်ႇထႅင်ႈၼိုင်ႈတူဝ်ၼႆၶႃႈၼေႃႈ။ တူဝ်ၾႃႉၼႆၶႃႈ ဢၼ်တူၵ်းႁၢႆဝႆႉတီႈၼႂ်းၼႆႉၼႆၶႃႈၼေႃႈ။ ႁဝ်းဢွၼ်ၵၼ်မႃးဢၢၼ်ႇတူၺ်းၶႃႈၼေႃႈ။ တူဝ်မႄႈလိၵ်ႈတႆးႁဝ်းၶႃႈ 19 တူဝ်ၼႆၶႃႈ။ ဢၢၼ်ႇၸွမ်းၵၼ်ၶႃႈ။ ၵႃႉ ၶႃႉ ငႃႉ ၸႃႉ သႃႉ ၺႃႉ တႃႉ ထႃႉ ၼႃႉ ပႃႉ ၽႃႉ ၾႃႉ မႃႉ ယႃႉ ႁရႃႉ လႃႉ ဝႃႉ ႁႃႉ ဢႃႉ။ ဢေႃႈၶႃႈ ၼႆႉပဵၼ် တူဝ်မႄႈလိၵ်ႈတႆးႁဝ်းၶႃႈ 19 တူဝ် ဢၼ်ႁဝ်းၶႃႈတေလႆႈဢဝ်မႃးၸႂ်ႉတိုဝ်းတႅမ်ႈမၢႆလႄႈ လၢတ်ႈၸႃယူႇ ၵူႈမိူဝ်ႈၵူႈဝၼ်းၼၼ်ႉၼႆၶႃႈၼေႃႈ။ မီး 19 တူဝ်ၼႆၶႃႈ။ ဢၢၼ်ႇတူၺ်းထႅင်ႈၵမ်းၼိုင်ႈၶႃႈ။ ၵႃႉ ၶႃႉ ငႃႉ ၸႃႉ သႃႉ ၺႃႉ တႃႉ ထႃႉ ၼႃႉ ပႃႉ ၽႃႉ ၾႃႉ မႃႉ ယႃႉ ႁရႃႉ လႃႉ ဝႃႉ ႁႃႉ ဢႃႉ။ ဢေႃႈၶႃႈ 19 တူဝ် တဵမ်ထူၼ်ႈလီငၢမ်းၼႆၶႃႈၼေႃႈ။ ယဝ်ႉၵမ်းၼႆႉ မႄႈၵပ်းငဝ်ႈၼႆၶႃႈ။ တီႈၼႆႈၼႆႉတႄႉၵေႃႈ မႄႈၵပ်းငဝ်ႈ တေမီးဝႆႉယူႇ 12 တူဝ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈတေမႃးဢဝ် 10 တူဝ်ၵူၺ်းၼႆၶႃႈ။ မႄႈၵပ်းငဝ်ႈ 10 တူဝ်ၼႆၶႃႈၼေႃႈ။ ႁဝ်းတေမႃးႁဵၼ်းၵၼ် လၢႆးဝႆး လၢႆးၽႂ်းၼႆၶႃႈၼေႃႈ။ ယဝ်ႉၵေႃႈ လၢႆးဢၼ်တေလူင်ႉလႅၼ်ႇၵတ်ႉၶႅၼ်ႇၼႆၶႃႈ။ ထွမ်ႇတူၺ်းၶႃႈၼေႃႈ။ တႄႇဢဝ်ၶႃႈၼႃႈ ဢၢၼ်ႇၸွမ်းၵၼ် ဝႃႈၸွမ်းၵၼ်ၶႃႈ။ ဢႃႉ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ်။ တဵမ်ယဝ်ႉၶႃႈ။ ထႅင်ႈၵမ်းၼိုင်ႈၶႃႈ။ ဢႃႉ ဢႃ ဢီ ဢေ ဢႄ ဢူ ဢူဝ် ဢေႃ ဢို ဢိူဝ်။ ဢေႃႈၶႃႈ တဵမ်ထူၼ်ႈလီငၢမ်းၼႆၶႃႈ။ တီႈၼႆႈၼႆႉၼႆ ၵႆႉၵႆႉလႆႈႁၼ် ပီႈပီႈၼွင်ႉၼွင်ႉႁဝ်းၶဝ် တႅမ်ႈတီႈၼိူဝ်ၾဵတ်ႉသ်ပုၵ်ႉ တီႈၼိူဝ်ဢွၼ်ႇလၢႆးၼၼ်ႉၶႃႈၼႃႇၼေႃႈ။ တီႈဢၼ်လူဝ်ႇလႆႈတႅမ်ႈတိုတ်းၼိုင်ႈ သမ်ႉတႅမ်ႈတိုတ်းသွင်၊ တီႈဢၼ်လူဝ်ႇတႅမ်ႈတိုတ်းသွင် သမ်ႉတႅမ်ႈတိုတ်းၼိုင်ႈ၊ တီႈဢၼ်လူဝ်ႇတၢင်ႇ သမ်ႉပဵၼ် ဢေတၢင်ႇ၊ တီႈဢၼ်လူဝ်ႇ ဢေတၢင်ႇ သမ်ႉပဵၼ် ဢႄတၢင်ႇ။ ၵႆႉၵႆႉၽိတ်းၵၼ်ၼမ်ၼႃႇၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႂ်းမိူဝ်ႈၼႆႉ ႁဝ်းၶႃႈတေမႃးႁဵၼ်းလိၵ်ႈတႆး ၸဵဝ်းမေႃဝႆး ယဝ်ႉၵေႃႈ ႁႂ်ႈမၼ်းမေႃၵတ်ႉၵတ်ႉၶႅၼ်ႇၶႅၼ်ႇၼႆၶႃႈၼေႃႈ။ မႃးႁဵၼ်းၸွမ်းၵၼ်တီႈၼႆႈၼႆၶႃႈ။ ၵေႃႈတေဢမ်ႇလႆႈဢၢႆၽႂ်ၼႆၶႃႈၼေႃႈ။ မႃးလၵ်ႉႁဵၼ်းၵေႃႉလဵဝ်ၵေႃႈလႆႈၶႃႈ။ ၽႂ်ဢမ်ႇႁူႉၸွမ်းႁဝ်းဝႃႈႁဝ်းႁဵၼ်းၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼႆႉ ပုၼ်ႈတႃႇ တူၼ်းသဵင်ၼႆၶႃႈၼေႃႈ ဢၼ်ႁဝ်းၶႃႈတေၸႂ်ႉတင်းမူတ်း တီႈၼႂ်းပပ်ႉၼႆႉ ၸႂ်ႉဝႆႉႁႃႈတူၼ်းၼႆၶႃႈဢေႃႈ။ ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈၼႆၶႃႈ။ ၵၢပ်ႈပၢၼ်မႂ်ႇတေႃႈလဵဝ်တႄႉၵေႃႈ ၸႂ်ႉဝႆႉႁူၵ်းတူၼ်းၼႆၶႃႈၼေႃႈ။ မီး ပဝ်ႇ ယၵ်း ယၵ်းၸမ်ႈ ၸမ်ႈၼႃႈ ၸမ်ႈတႂ်ႈ ယၵ်းၶိုၼ်ႈၼႆၶႃႈ။ ၼင်ႇႁိုဝ်တေငၢႆႈ ပုၼ်ႈတႃႇပီႈၼွင်ႉၶဝ်တင်းသဵင်ႈၼၼ်ႉၼႆ ႁဝ်းၶႃႈတေသွၼ်ၵၼ်ႁႃႈတူၼ်းသေၵွၼ်ႇၼႆၶႃႈၼေႃႈ။ ပုၼ်ႈတႃႇသဵင်ယၵ်းၶိုၼ်ႈၼၼ်ႉတႄႉၵေႃႈ ပေႃးဝႃႈပီႈၼွင်ႉၶဝ် တႅမ်ႈလႆႈဢၢၼ်ႇလႆႈၵတ်ႉၶႅၼ်ႇ လူင်ႉလႅၼ်ႇႁင်းၽႂ်ႁင်းမၼ်းယဝ်ႉၼႆ ၸင်ႇၵွႆႈၶိုၼ်းသိုပ်ႇၶိုၼ်ႈ ထႅင်ႈၸၼ်ႉၼိုင်ႈၼႆၶႃႈၼေႃႈ။ ၸင်ႇၵွႆႈသိုပ်ႇၶိုၼ်ႈႁဵၼ်းတူၺ်း ၸၼ်ႉယၵ်းၶိုၼ်ႈၼႆၶႃႈ။ ယဝ်ႉၵေႃႈ ယင်းမီးပႃး ပီႈၼွင်ႉတႆးႁဝ်းၶႃႈ ဢၼ်ယူႇတီႈၼွၵ်ႈ မိူင်းတႆးႁဝ်းၼၼ်ႉၼႃႇၼေႃႈ ဢၼ်ဢမ်ႇလႆႈယူႇၼႂ်းမိူင်းတႆးႁဝ်းသေလႄႈ ဢမ်ႇမီးတိုဝ်ႉတၢင်း တႃႇတေၵႂႃႇႁဵၼ်းတီႈၼႂ်းႁူင်းႁဵၼ်း ဢမ်ႇလႆႈႁဵၼ်း ယွၼ်ႉၼၼ်လႄႈ လိၵ်ႈတႆးၵေႃႈ မေႃၵုၵ်ႉၵုၵ်ႉၵၵ်ႉၵၵ်ႉဝႆႉ ဢၼ်ဝႃႈၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ၶလိပ်ႉဢၼ်ၶႃႈႁဵတ်းၼႆႉ ၶႂ်ႈႁႂ်ႈပဵၼ်ၽွၼ်းလီပုၼ်ႈတႃႇၵူႈၵေႃႉၼႆၶႃႈၼေႃႈ ႁႂ်ႈလႆႈပဵၼ်ပိၺ်ႇၺႃႇပႃႇရမီႇပုၼ်ႈတႃႇတူဝ်ၶႃႈၼႆလႄႈ မႃးလူႇ မႃးတၢၼ်း ဢၼ်ပဵၼ်တၢင်းႁူႉဢွၼ်ႇ ဢိတ်းဢိတ်းဢွတ်းဢွတ်း လၢႆးႁဵၼ်းလိၵ်ႈတႆးတၢင်းလတ်းႁေလႄႈ မေႃဝႆး မေႃတႄႉတႄႉ မေႃၵတ်ႉၵတ်ႉ မေႃၵႅင်ႇၵႅင်ႇၼႆၶႃႈဢေႃႈ။ ၵေႃႈ ႁႂ်ႈပီႈၼွင်ႉၶဝ် ၸဵဝ်းမေႃဝႆးၵၼ် ၵူႈၵေႃႉၵူႈၵူၼ်းသေၵမ်းၼႆၶႃႈ။ ၶႅၼ်းတေႃႈ ပႂ်ႉသိုပ်ႇပၼ်ႁႅင်းထႅင်ႈ တွၼ်ႈတေမႃးၼႆၶႃႈၼေႃႈ။ ပုၼ်ႈတႃႇဝၼ်းမိူဝ်ႈၼႆႉ မွၼ်းမွၼ်းၶႃႈ။